ၵ င ၽႅတ်ႈ ၵင်၊ ၵ င ၽႅတ်ႈ ယၵ်း ၵင်ႇ၊ ၵ င ၽႅတ်ႈ ယၵ်းၸမ်ႈ ၵင်ႈ၊ ၵ င ၽႅတ်ႈ ၸမ်ႈၼႃႈ ၵင်း၊ ၵ င ၽႅတ်ႈ ၸမ်ႈတႂ်ႈ ၵင်ႉ၊ ၵ င ၽႅတ်ႈ ယၵ်းၶိုၼ်ႈ ၵင်ႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ ၵေႃႈၵွၼ်ႇပီႈၼွင်ႉၶဝ်တေႁဵၼ်းၸွမ်းၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈတေသွၼ်ၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးၼႆၶႃႈၼေႃႈ။ ဝႃႈတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ။ ၵေႃႈတၢင်းၶျွင်ႈၶႃႈၶဝ်မီးၵေႃႈ တေပဵၼ်တၢင်းၽဵတ်ႉ Tai Model Channel ၼႆၶႃႈၼေႃႈ။ ယဝ်ႉၵေႃႈတၢင်းယူႇထုပ်ႉၼႆၶႃႈၼေႃႈ Tai Model Channel မိူၼ်ၵၼ်ၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ တေမီးပႃးထႅင်ႈ တိၵ်ႉတွၵ်ႉၼႆၶႃႈၼေႃႈ။ ၵေႃႈပဵၼ်ၶျွင်ႈ Tai Model Channel မိူၼ်ၵၼ်ၼႆၶႃႈၼေႃႈ။ ၵေႃႈပဵၼ်ၸိုဝ်ႈလဵဝ်ၵၼ်ၼႆၶႃႈၼေႃႈ။ ဢူဝ်ႇၶေႇ တူၺ်းတၢင်းလႂ်ၵေႃႈယဝ်ႉ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁဵၼ်းၼႂ်းၵၼ်ႈထီႉ 30 ၼႆၶႃႈၼေႃႈ။ ၵေႃႈတေပဵၼ် င ၽႅတ်ႈ ယဝ်ႉၵေႃႈ ဢပွတ်း င ၽႅတ်ႈ ၼႆၶႃႈၼေႃႈ။ မိူၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈမႃးသိုပ်ႇႁဵၼ်းၸွမ်းၵၼ်ထႅင်ႈၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈတေပဵၼ် င ၽႅတ်ႈ ၼႆၶႃႈၼေႃႈ။ ၵၼ်ႈထီႉ 30 ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈၵေႃႈတေသွၼ်ၸွမ်းၵၼ်သွင်ဢၼ်ၼႆၶႃႈၼေႃႈ။ ၵေႃႈတေပဵၼ် င ၽႅတ်ႈ ယဝ်ႉၵေႃႈ ဢပွတ်း င ၽႅတ်ႈ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းတွၼ်ႈၽိုၵ်းလူမႃးၼၼ်ႉၼႆၶႃႈ မၼ်းတေယူႇၸွမ်းၵၼ်ၼႆၶႃႈၼေႃႈ။ ၶႃႈၵေႃႈတေသွၼ်ၸွမ်းၵၼ်ၶႃႈၼေႃႈ။ ၵ င ၽႅတ်ႈ ၵင်၊ ၵ င ၽႅတ်ႈ ယၵ်း ၵင်ႇ၊ ၵ င ၽႅတ်ႈ ယၵ်းၸမ်ႈ ၵင်ႈ၊ ၵ င ၽႅတ်ႈ ၸမ်ႈၼႃႈ ၵင်း၊ ၵ င ၽႅတ်ႈ ၸမ်ႈတႂ်ႈ ၵင်ႉ၊ ၵ င ၽႅတ်ႈ ယၵ်းၶိုၼ်ႈ ၵင်ႊ။ ၵင် ၵင်ႇ ၵင်ႈ ၵင်း ၵင်ႉ ၵင်ႊ။ ၶ င ၽႅတ်ႈ ၶင်၊ ၶ င ၽႅတ်ႈ ယၵ်း ၶင်ႇ၊ ၶ င ၽႅတ်ႈ ယၵ်းၸမ်ႈ ၶင်ႈ၊ ၶ င ၽႅတ်ႈ ၸမ်ႈၼႃႈ ၶင်း၊ ၶ င ၽႅတ်ႈ ၸမ်ႈတႂ်ႈ ၶင်ႉ၊ ၶ င ၽႅတ်ႈ ယၵ်းၶိုၼ်ႈ ၶင်ႊ။ ၶင် ၶင်ႇ ၶင်ႈ ၶင်း ၶင်ႉ ၶင်ႊ။ င င ၽႅတ်ႈ ငင်၊ င င ၽႅတ်ႈ ယၵ်း ငင်ႇ၊ င င ၽႅတ်ႈ ယၵ်းၸမ်ႈ ငင်ႈ၊ င င ၽႅတ်ႈ ၸမ်ႈၼႃႈ ငင်း၊ င င ၽႅတ်ႈ ၸမ်ႈတႂ်ႈ ငင်ႉ၊ င င ၽႅတ်ႈ ယၵ်းၶိုၼ်ႈ ငင်ႊ။ ငင် ငင်ႇ ငင်ႈ ငင်း ငင်ႉ ငင်ႊ။ ၸ င ၽႅတ်ႈ ၸင်၊ ၸ င ၽႅတ်ႈ ယၵ်း ၸင်ႇ၊ ၸ င ၽႅတ်ႈ ယၵ်းၸမ်ႈ ၸင်ႈ၊ ၸ င ၽႅတ်ႈ ၸမ်ႈၼႃႈ ၸင်း၊ ၸ င ၽႅတ်ႈ ၸမ်ႈတႂ်ႈ ၸင်ႉ၊ ၸ င ၽႅတ်ႈ ယၵ်းၶိုၼ်ႈ ၸင်ႊ။ ၸင် ၸင်ႇ ၸင်ႈ ၸင်း ၸင်ႉ ၸင်ႊ။ သ င ၽႅတ်ႈ သင်၊ သ င ၽႅတ်ႈ ယၵ်း သင်ႇ၊ သ င ၽႅတ်ႈ ယၵ်းၸမ်ႈ သင်ႈ၊ သ င ၽႅတ်ႈ ၸမ်ႈၼႃႈ သင်း၊ သ င ၽႅတ်ႈ ၸမ်ႈတႂ်ႈ သင်ႉ၊ သ င ၽႅတ်ႈ ယၵ်းၶိုၼ်ႈ သင်ႊ။ သင် သင်ႇ သင်ႈ သင်း သင်ႉ သင်ႊ။ တ င ၽႅတ်ႈ တင်၊ တ င ၽႅတ်ႈ ယၵ်း တင်ႇ၊ တ င ၽႅတ်ႈ ယၵ်းၸမ်ႈ တင်ႈ၊ တ င ၽႅတ်ႈ ၸမ်ႈၼႃႈ တင်း၊ တ င ၽႅတ်ႈ ၸမ်ႈတႂ်ႈ တင်ႉ၊ တ င ၽႅတ်ႈ ယၵ်းၶိုၼ်ႈ တင်ႊ။ တင် တင်ႇ တင်ႈ တင်း တင်ႉ တင်ႊ။ ထ င ၽႅတ်ႈ ထင်၊ ထ င ၽႅတ်ႈ ယၵ်း ထင်ႇ၊ ထ င ၽႅတ်ႈ ယၵ်းၸမ်ႈ ထင်ႈ၊ ထ င ၽႅတ်ႈ ၸမ်ႈၼႃႈ ထင်း၊ ထ င ၽႅတ်ႈ ၸမ်ႈတႂ်ႈ ထင်ႉ၊ ထ င ၽႅတ်ႈ ယၵ်းၶိုၼ်ႈ ထင်ႊ။ ထင် ထင်ႇ ထင်ႈ ထင်း ထင်ႉ ထင်ႊ။ ၼ င ၽႅတ်ႈ ၼင်၊ ၼ င ၽႅတ်ႈ ယၵ်း ၼင်ႇ၊ ၼ င ၽႅတ်ႈ ယၵ်းၸမ်ႈ ၼင်ႈ၊ ၼ င ၽႅတ်ႈ ၸမ်ႈၼႃႈ ၼင်း၊ ၼ င ၽႅတ်ႈ ၸမ်ႈတႂ်ႈ ၼင်ႉ၊ ၼ င ၽႅတ်ႈ ယၵ်းၶိုၼ်ႈ ၼင်ႊ။ ၼင် ၼင်ႇ ၼင်ႈ ၼင်း ၼင်ႉ ၼင်ႊ။ ပ င ၽႅတ်ႈ ပင်၊ ပ င ၽႅတ်ႈ ယၵ်း ပင်ႇ၊ ပ င ၽႅတ်ႈ ယၵ်းၸမ်ႈ ပင်ႈ၊ ပ င ၽႅတ်ႈ ၸမ်ႈၼႃႈ ပင်း၊ ပ င ၽႅတ်ႈ ၸမ်ႈတႂ်ႈ ပင်ႉ၊ ပ င ၽႅတ်ႈ ယၵ်းၶိုၼ်ႈ ပင်ႊ။ ပင် ပင်ႇ ပင်ႈ ပင်း ပင်ႉ ပင်ႊ။ ၽ င ၽႅတ်ႈ ၽင်၊ ၽ င ၽႅတ်ႈ ယၵ်း ၽင်ႇ၊ ၽ င ၽႅတ်ႈ ယၵ်းၸမ်ႈ ၽင်ႈ၊ ၽ င ၽႅတ်ႈ ၸမ်ႈၼႃႈ ၽင်း၊ ၽ င ၽႅတ်ႈ ၸမ်ႈတႂ်ႈ ၽင်ႉ၊ ၽ င ၽႅတ်ႈ ယၵ်းၶိုၼ်ႈ ၽင်ႊ။ ၽင် ၽင်ႇ ၽင်ႈ ၽင်း ၽင်ႉ ၽင်ႊ။ မ င ၽႅတ်ႈ မင်၊ မ င ၽႅတ်ႈ ယၵ်း မင်ႇ၊ မ င ၽႅတ်ႈ ယၵ်းၸမ်ႈ မင်ႈ၊ မ င ၽႅတ်ႈ ၸမ်ႈၼႃႈ မင်း၊ မ င ၽႅတ်ႈ ၸမ်ႈတႂ်ႈ မင်ႉ၊ မ င ၽႅတ်ႈ ယၵ်းၶိုၼ်ႈ မင်ႊ။ မင် မင်ႇ မင်ႈ မင်း မင်ႉ မင်ႊ။ ယ င ၽႅတ်ႈ ယင်၊ ယ င ၽႅတ်ႈ ယၵ်း ယင်ႇ၊ ယ င ၽႅတ်ႈ ယၵ်းၸမ်ႈ ယင်ႈ၊ ယ င ၽႅတ်ႈ ၸမ်ႈၼႃႈ ယင်း၊ ယ င ၽႅတ်ႈ ၸမ်ႈတႂ်ႈ ယင်ႉ၊ ယ င ၽႅတ်ႈ ယၵ်းၶိုၼ်ႈ ယင်ႊ။ ယင် ယင်ႇ ယင်ႈ ယင်း ယင်ႉ ယင်ႊ။ လ င ၽႅတ်ႈ လင်၊ လ င ၽႅတ်ႈ ယၵ်း လင်ႇ၊ လ င ၽႅတ်ႈ ယၵ်းၸမ်ႈ လင်ႈ၊ လ င ၽႅတ်ႈ ၸမ်ႈၼႃႈ လင်း၊ လ င ၽႅတ်ႈ ၸမ်ႈတႂ်ႈ လင်ႉ၊ လ င ၽႅတ်ႈ ယၵ်းၶိုၼ်ႈ လင်ႊ။ လင် လင်ႇ လင်ႈ လင်း လင်ႉ လင်ႊ။ ဝ င ၽႅတ်ႈ ဝင်၊ ဝ င ၽႅတ်ႈ ယၵ်း ဝင်ႇ၊ ဝ င ၽႅတ်ႈ ယၵ်းၸမ်ႈ ဝင်ႈ၊ ဝ င ၽႅတ်ႈ ၸမ်ႈၼႃႈ ဝင်း၊ ဝ င ၽႅတ်ႈ ၸမ်ႈတႂ်ႈ ဝင်ႉ၊ ဝ င ၽႅတ်ႈ ယၵ်းၶိုၼ်ႈ ဝင်ႊ။ ဝင် ဝင်ႇ ဝင်ႈ ဝင်း ဝင်ႉ ဝင်ႊ။ ႁ င ၽႅတ်ႈ ႁင်၊ ႁ င ၽႅတ်ႈ ယၵ်း ႁင်ႇ၊ ႁ င ၽႅတ်ႈ ယၵ်းၸမ်ႈ ႁင်ႈ၊ ႁ င ၽႅတ်ႈ ၸမ်ႈၼႃႈ ႁင်း၊ ႁ င ၽႅတ်ႈ ၸမ်ႈတႂ်ႈ ႁင်ႉ၊ ႁ င ၽႅတ်ႈ ယၵ်းၶိုၼ်ႈ ႁင်ႊ။ ႁင် ႁင်ႇ ႁင်ႈ ႁင်း ႁင်ႉ ႁင်ႊ။ ဢ င ၽႅတ်ႈ ဢင်၊ ဢ င ၽႅတ်ႈ ယၵ်း ဢင်ႇ၊ ဢ င ၽႅတ်ႈ ယၵ်းၸမ်ႈ ဢင်ႈ၊ ဢ င ၽႅတ်ႈ ၸမ်ႈၼႃႈ ဢင်း၊ ဢ င ၽႅတ်ႈ ၸမ်ႈတႂ်ႈ ဢင်ႉ၊ ဢ င ၽႅတ်ႈ ယၵ်းၶိုၼ်ႈ ဢင်ႊ။ ဢင် ဢင်ႇ ဢင်ႈ ဢင်း ဢင်ႉ ဢင်ႊ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် င ၽႅတ်ႈ ၼႆၶႃႈၼေႃႈ၊ သွၼ် ၵ တေႃႇထိုင် ဢ ၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢ ပွတ်း င ၽႅတ်ႈ ၼႆၶႃႈၼေႃႈ။ ၵ ဢ ပွတ်း င ၽႅတ်ႈ ၵၢင်၊ ၵ ဢ ပွတ်း င ၽႅတ်ႈ ယၵ်း ၵၢင်ႇ၊ ၵ ဢ ပွတ်း င ၽႅတ်ႈ ယၵ်းၸမ်ႈ ၵၢင်ႈ၊ ၵ ဢ ပွတ်း င ၽႅတ်ႈ ၸမ်ႈၼႃႈ ၵၢင်း၊ ၵ ဢ ပွတ်း င ၽႅတ်ႈ ၸမ်ႈတႂ်ႈ ၵၢင်ႉ၊ ၵ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ၵၢင်ႊ။ ၵၢင် ၵၢင်ႇ ၵၢင်ႈ ၵၢင်း ၵၢင်ႉ ၵၢင်ႊ။ ၶ ဢ ပွတ်း င ၽႅတ်ႈ ၶၢင်၊ ၶ ဢ ပွတ်း င ၽႅတ်ႈ ယၵ်း ၶၢင်ႇ၊ ၶ ဢ ပွတ်း င ၽႅတ်ႈ ယၵ်းၸမ်ႈ ၶၢင်ႈ၊ ၶ ဢ ပွတ်း င ၽႅတ်ႈ ၸမ်ႈၼႃႈ ၶၢင်း၊ ၶ ဢ ပွတ်း င ၽႅတ်ႈ ၸမ်ႈတႂ်ႈ ၶၢင်ႉ၊ ၶ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ၶၢင်ႊ။ ၶၢင် ၶၢင်ႇ ၶၢင်ႈ ၶၢင်း ၶၢင်ႉ ၶၢင်ႊ။ င ဢ ပွတ်း င ၽႅတ်ႈ ငၢင်၊ င ဢ ပွတ်း င ၽႅတ်ႈ ယၵ်း ငၢင်ႇ၊ င ဢ ပွတ်း င ၽႅတ်ႈ ယၵ်းၸမ်ႈ ငၢင်ႈ၊ င ဢ ပွတ်း င ၽႅတ်ႈ ၸမ်ႈၼႃႈ ငၢင်း၊ င ဢ ပွတ်း င ၽႅတ်ႈ ၸမ်ႈတႂ်ႈ ငၢင်ႉ၊ င ဢ ပွတ်း င ၽႅတ်ႈ ယၵ်းၶိုၼ်ႈ ငၢင်ႊ။ ငၢင် ငၢင်ႇ ငၢင်ႈ ငၢင်း ငၢင်ႉ ငၢင်ႊ။ ၸ ဢ ပွတ်း င ၽႅတ်ႈ ၸၢင်၊ ၸ ဢ ပွတ်း င ၽႅတ်ႈ ယၵ်း ၸၢင်ႇ၊ ၸ ဢ ပွတ်း င ၽႅတ်ႈ ယၵ်းၸမ်ႈ ၸၢင်ႈ၊ ၸ ဢ ပွတ်း င ၽႅတ်ႈ ၸမ်ႈၼႃႈ ၸၢင်း၊ ၸ ဢ ပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ ၸ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ၸၢင်ႊ။ ၸၢင် ၸၢင်ႇ ၸၢင်ႈ ၸၢင်း ၸၢင်ႉ ၸၢင်ႊ။ သ ဢ ပွတ်း င ၽႅတ်ႈ သၢင်၊ သ ဢ ပွတ်း င ၽႅတ်ႈ ယၵ်း သၢင်ႇ၊ သ ဢ ပွတ်း င ၽႅတ်ႈ ယၵ်းၸမ်ႈ သၢင်ႈ၊ သ ဢ ပွတ်း င ၽႅတ်ႈ ၸမ်ႈၼႃႈ သၢင်း၊ သ ဢ ပွတ်း င ၽႅတ်ႈ ၸမ်ႈတႂ်ႈ သၢင်ႉ၊ သ ဢ ပွတ်း င ၽႅတ်ႈ ယၵ်းၶိုၼ်ႈ သၢင်ႊ။ သၢင် သၢင်ႇ သၢင်ႈ သၢင်း သၢင်ႉ သၢင်ႊ။ တ ဢ ပွတ်း င ၽႅတ်ႈ တၢင်၊ တ ဢ ပွတ်း င ၽႅတ်ႈ ယၵ်း တၢင်ႇ၊ တ ဢ ပွတ်း င ၽႅတ်ႈ ယၵ်းၸမ်ႈ တၢင်ႈ၊ တ ဢ ပွတ်း င ၽႅတ်ႈ ၸမ်ႈၼႃႈ တၢင်း၊ တ ဢ ပွတ်း င ၽႅတ်ႈ ၸမ်ႈတႂ်ႈ တၢင်ႉ၊ တ ဢ ပွတ်း င ၽႅတ်ႈ ယၵ်းၶိုၼ်ႈ တၢင်ႊ။ တၢင် တၢင်ႇ တၢင်ႈ တၢင်း တၢင်ႉ တၢင်ႊ။ ထ ဢ ပွတ်း င ၽႅတ်ႈ ထၢင်၊ ထ ဢ ပွတ်း င ၽႅတ်ႈ ယၵ်း ထၢင်ႇ၊ ထ ဢ ပွတ်း င ၽႅတ်ႈ ယၵ်းၸမ်ႈ ထၢင်ႈ၊ ထ ဢ ပွတ်း င ၽႅတ်ႈ ၸမ်ႈၼႃႈ ထၢင်း၊ ထ ဢ ပွတ်း င ၽႅတ်ႈ ၸမ်ႈတႂ်ႈ ထၢင်ႉ၊ ထ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ထၢင်ႊ။ ထၢင် ထၢင်ႇ ထၢင်ႈ ထၢင်း ထၢင်ႉ ထၢင်ႊ။ ၼ ဢ ပွတ်း င ၽႅတ်ႈ ၼၢင်၊ ၼ ဢ ပွတ်း င ၽႅတ်ႈ ယၵ်း ၼၢင်ႇ၊ ၼ ဢ ပွတ်း င ၽႅတ်ႈ ယၵ်းၸမ်ႈ ၼၢင်ႈ၊ ၼ ဢ ပွတ်း င ၽႅတ်ႈ ၸမ်ႈၼႃႈ ၼၢင်း၊ ၼ ဢ ပွတ်း င ၽႅတ်ႈ ၸမ်ႈတႂ်ႈ ၼၢင်ႉ၊ ၼ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ၼၢင်ႊ။ ၼၢင် ၼၢင်ႇ ၼၢင်ႈ ၼၢင်း ၼၢင်ႉ ၼၢင်ႊ။ ပ ဢ ပွတ်း င ၽႅတ်ႈ ပၢင်၊ ပ ဢ ပွတ်း င ၽႅတ်ႈ ယၵ်း ပၢင်ႇ၊ ပ ဢ ပွတ်း င ၽႅတ်ႈ ယၵ်းၸမ်ႈ ပၢင်ႈ၊ ပ ဢ ပွတ်း င ၽႅတ်ႈ ၸမ်ႈၼႃႈ ပၢင်း၊ ပ ဢ ပွတ်း င ၽႅတ်ႈ ၸမ်ႈတႂ်ႈ ပၢင်ႉ၊ ပ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ပၢင်ႊ။ ပၢင် ပၢင်ႇ ပၢင်ႈ ပၢင်း ပၢင်ႉ ပၢင်ႊ။ ၽ ဢ ပွတ်း င ၽႅတ်ႈ ၽၢင်၊ ၽ ဢ ပွတ်း င ၽႅတ်ႈ ယၵ်း ၽၢင်ႇ၊ ၽ ဢ ပွတ်း င ၽႅတ်ႈ ယၵ်းၸမ်ႈ ၽၢင်ႈ၊ ၽ ဢ ပွတ်း င ၽႅတ်ႈ ၸမ်ႈၼႃႈ ၽၢင်း၊ ၽ ဢ ပွတ်း င ၽႅတ်ႈ ၸမ်ႈတႂ်ႈ ၽၢင်ႉ၊ ၽ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ၽၢင်ႊ။ ၽၢင် ၽၢင်ႇ ၽၢင်ႈ ၽၢင်း ၽၢင်ႉ ၽၢင်ႊ။ မ ဢ ပွတ်း င ၽႅတ်ႈ မၢင်၊ မ ဢ ပွတ်း င ၽႅတ်ႈ ယၵ်း မၢင်ႇ၊ မ ဢ ပွတ်း င ၽႅတ်ႈ ယၵ်းၸမ်ႈ မၢင်ႈ၊ မ ဢ ပွတ်း င ၽႅတ်ႈ ၸမ်ႈၼႃႈ မၢင်း၊ မ ဢ ပွတ်း င ၽႅတ်ႈ ၸမ်ႈတႂ်ႈ မၢင်ႉ၊ မ ဢ ပွတ်း င ၽႅတ်ႈ ယၵ်းၶိုၼ်ႈ မၢင်ႊ။ မၢင် မၢင်ႇ မၢင်ႈ မၢင်း မၢင်ႉ မၢင်ႊ။ ယ ဢ ပွတ်း င ၽႅတ်ႈ ယၢင်၊ ယ ဢ ပွတ်း င ၽႅတ်ႈ ယၵ်း ယၢင်ႇ၊ ယ ဢ ပွတ်း င ၽႅတ်ႈ ယၵ်းၸမ်ႈ ယၢင်ႈ၊ ယ ဢ ပွတ်း င ၽႅတ်ႈ ၸမ်ႈၼႃႈ ယၢင်း၊ ယ ဢ ပွတ်း င ၽႅတ်ႈ ၸမ်ႈတႂ်ႈ ယၢင်ႉ၊ ယ ဢ ပွတ်း င ၽႅတ်ႈ ယၵ်းၶိုၼ်ႈ ယၢင်ႊ။ ယၢင် ယၢင်ႇ ယၢင်ႈ ယၢင်း ယၢင်ႉ ယၢင်ႊ။ ယၢင်ႈ။ လ ဢႃပွတ်း င ၽႅတ်ႈ လၢင်၊ လ ဢႃပွတ်း င ၽႅတ်ႈ ယၵ်း လၢင်ႇ၊ လ ဢႃပွတ်း င ၽႅတ်ႈ ယၵ်းၸမ်ႈ လၢင်ႈ၊ လ ဢႃပွတ်း င ၽႅတ်ႈ ၸမ်ႈၼႃႈ လၢင်း၊ လ ဢႃပွတ်း င ၽႅတ်ႈ ၸမ်ႈတႂ်ႈ လၢင်ႉ၊ လ ဢႃပွတ်း င ၽႅတ်ႈ ယၵ်းၶိုၼ်ႈ လၢင်ႊ။ လၢင် လၢင်ႇ လၢင်ႈ လၢင်း လၢင်ႉ လၢင်ႊ။ ဝ ဢႃပွတ်း င ၽႅတ်ႈ ဝၢင်၊ ဝ ဢႃပွတ်း င ၽႅတ်ႈ ယၵ်း ဝၢင်ႇ၊ ဝ ဢႃပွတ်း င ၽႅတ်ႈ ယၵ်းၸမ်ႈ ဝၢင်ႈ၊ ဝ ဢႃပွတ်း င ၽႅတ်ႈ ၸမ်ႈၼႃႈ ဝၢင်း၊ ဝ ဢႃပွတ်း င ၽႅတ်ႈ ၸမ်ႈတႂ်ႈ ဝၢင်ႉ၊ ဝ ဢႃပွတ်း င ၽႅတ်ႈ ယၵ်းၶိုၼ်ႈ ဝၢင်ႊ။ ဝၢင် ဝၢင်ႇ ဝၢင်ႈ ဝၢင်း ဝၢင်ႉ ဝၢင်ႊ။ ႁ ဢႃပွတ်း င ၽႅတ်ႈ ႁၢင်၊ ႁ ဢႃပွတ်း င ၽႅတ်ႈ ယၵ်း ႁၢင်ႇ၊ ႁ ဢႃပွတ်း င ၽႅတ်ႈ ယၵ်းၸမ်ႈ ႁၢင်ႈ၊ ႁ ဢႃပွတ်း င ၽႅတ်ႈ ၸမ်ႈၼႃႈ ႁၢင်း၊ ႁ ဢႃပွတ်း င ၽႅတ်ႈ ၸမ်ႈတႂ်ႈ ႁၢင်ႉ၊ ႁ ဢႃပွတ်း င ၽႅတ်ႈ ယၵ်းၶိုၼ်ႈ ႁၢင်ႊ။ ႁၢင် ႁၢင်ႇ ႁၢင်ႈ ႁၢင်း ႁၢင်ႉ ႁၢင်ႊ။ ဢ ဢႃပွတ်း င ၽႅတ်ႈ ဢၢင်၊ ဢ ဢႃပွတ်း င ၽႅတ်ႈ ယၵ်း ဢၢင်ႇ၊ ဢ ဢႃပွတ်း င ၽႅတ်ႈ ယၵ်းၸမ်ႈ ဢၢင်ႈ၊ ဢ ဢႃပွတ်း င ၽႅတ်ႈ ၸမ်ႈၼႃႈ ဢၢင်း၊ ဢ ဢႃပွတ်း င ၽႅတ်ႈ ၸမ်ႈတႂ်ႈ ဢၢင်ႉ၊ ဢ ဢႃပွတ်း င ၽႅတ်ႈ ယၵ်းၶိုၼ်ႈ ဢၢင်ႊ။ ဢၢင် ဢၢင်ႇ ဢၢင်ႈ ဢၢင်း ဢၢင်ႉ ဢၢင်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢႃပွတ်း င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ဢေႃႈၶႃႈ မႃးတူၺ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းလူ င ၽႅတ်ႈ လႄႈ ဢႃပွတ်း င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ မႃးႁဵၼ်းၸွမ်းၵၼ်ၶႃႈ။ ၼ င ၽႅတ်ႈ ယၵ်းၸမ်ႈ ၼင်ႈ၊ တ င ၽႅတ်ႈ ယၵ်း တင်ႇ၊ ၼင်ႈတင်ႇ၊ ၽ ၶႄႈ ယၵ်းၸမ်ႈ ၽႃႈ၊ ၵ င ၽႅတ်ႈ ယၵ်းၸမ်ႈ ၵင်ႈ၊ ၽႃႈၵင်ႈ။ ႁ ဢႃပွတ်း င ၽႅတ်ႈ ယၵ်းၸမ်ႈ ႁၢင်ႈ၊ ၾ ဢႃပွတ်း င ၽႅတ်ႈ ၾၢင်၊ ႁၢင်ႈၾၢင်။ ၸ ဝ ၽႅတ်ႈ ယၵ်းၸမ်ႈ ၸဝ်ႈ၊ ၸ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ ၸဝ်ႈၸၢင်ႉ။ ပ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ ပီႈ၊ ၵ ႁွႆႈ ၼ ၽႅတ်ႈ ၸမ်ႈၼႃႈ ၵွၼ်း၊ ၶ တၢင်ႇၶၢတ်ႇၵႅၼ်ႇ ယၵ်း ၶီႇ၊ ၸ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ မ ၶႄႈ ၸမ်ႈၼႃႈ မႃး၊ ပီႈၵွၼ်းၶီႇၸၢင်ႉမႃး။ ယ ၶႄႈ ယၵ်း ယႃႇ၊ ၼ င ၽႅတ်ႈ ယၵ်းၸမ်ႈ ၼင်ႈ၊ ၶ ၵွႆးတႂ်ႈ ဢႃပွတ်း င ၽႅတ်ႈ ၶႂၢင်၊ ၵ ဢႃပွတ်း င ၽႅတ်ႈ ၵၢင်၊ တ ဢႃပွတ်း င ၽႅတ်ႈ ၸမ်ႈၼႃႈ တၢင်း၊ ယႃႇၼင်ႈၶႂၢင်ၵၢင်တၢင်း။ ၸ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ ယ ဢႃပွတ်း င ၽႅတ်ႈ ယၵ်းၸမ်ႈ ယၢင်ႈ၊ ႁ ဢႃပွတ်း င ၽႅတ်ႈ ယၵ်း ႁၢင်ႇ၊ ဝ ၶႄႈ ယၵ်းၸမ်ႈ ဝႃႈ၊ ႁ ဢႃပွတ်း င ၽႅတ်ႈ ယၵ်း ႁၢင်ႇ၊ ၸၢင်ႉယၢင်ႈႁၢင်ႇဝႃႈႁၢင်ႇ။ တ ဢႃပွတ်း င ၽႅတ်ႈ ယၵ်း တၢင်ႇ၊ မ ၶႄႈ ၸမ်ႈၼႃႈ မႃး၊ ၼ င ၽႅတ်ႈ ၼင်၊ ၵ ၵွႆးတႂ်ႈ ဢႃပွတ်း င ၽႅတ်ႈ ၵႂၢင်၊ ၼ င ၽႅတ်ႈ ၼင်၊ ၽ ဢႃပွတ်း ၼ ၽႅတ်ႈ ၸမ်ႈၼႃႈ ၽၢၼ်း၊ တၢင်ႇမႃးၼင်ၵႂၢင်ၼင်ၽၢၼ်း။ ၼ င ၽႅတ်ႈ ၼင်၊ ၵ ၵွႆးတႂ်ႈ ဢႃပွတ်း င ၽႅတ်ႈ ၵႂၢင်၊ ၽ တိုတ်းတၢင်ႇ ၼ ၽႅတ်ႈ ၽိုၼ်၊ ယ ၵၢင်ႇၵိင်ႇ ယၵ်း ယႂ်ႇ၊ ၽ တိုတ်းတၢင်ႇ ၼ ၽႅတ်ႈ ၽိုၼ်၊ ၵ ၵွႆးတႂ်ႈ ဢႃပွတ်း င ၽႅတ်ႈ ယၵ်းၸမ်ႈ ၵႂၢင်ႈ၊ ၼင်ၵႂၢင်ၽိုၼ်ယႂ်ႇၽိုၼ်ၵႂၢင်ႈ။ ၼ င ၽႅတ်ႈ ၼင်၊ ၵ ၵွႆးတႂ်ႈ ဢႃပွတ်း င ၽႅတ်ႈ ၵႂၢင်၊ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ ဝ ဢႃပွတ်း င ၽႅတ်ႈ ဝၢင်၊ ၼ ၶႄႈ ယၵ်း ၼႃႇ၊ ၼင်ၵႂၢင်ၼႆႉဝၢင်ၼႃႇ။ ဢ မ ၽႅတ်ႈ ယၵ်း ဢမ်ႇ၊ ၼ ၶႄႈ ၼႃ၊ တ ဢႃပွတ်း ၼ ၽႅတ်ႈ ယၵ်း တၢၼ်ႇ၊ ၼ င ၽႅတ်ႈ ၼင်၊ ၵ ၵွႆးတႂ်ႈ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၵႂၢႆး၊ ဢမ်ႇၼႃတၢၼ်ႇၼင်ၵႂၢႆး။ ၼ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၼၢႆး၊ ပ ဢႃပွတ်း င ၽႅတ်ႈ ယၵ်း ပၢင်ႇ၊ ဝ ၶႄႈ ယၵ်းၸမ်ႈ ဝႃႈ၊ လ တၢင်ႇၶၢတ်ႇၵႅၼ်ႇ လီ၊ ၵ တိုတ်းသွင် ဝ ၽႅတ်ႈ ၵူဝ်၊ ၸ ဢႃပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ ၼၢႆးပၢင်ႇဝႃႈလီၵူဝ်ၸၢင်ႉ။ ပီႈၵွၼ်းၶီႇၸၢင်ႉမႃး၊ ယႃႇၼင်ႈၶႂၢင်ၵၢင်တၢင်း၊ ၸၢင်ႉယၢင်ႈႁၢင်ႇဝႃႈႁၢင်ႇ၊ တၢင်ႇမႃးၼင်ၵႂၢင်ၼင်ၽၢၼ်း၊ ၼင်ၵႂၢင်ၽိုၼ်ယႂ်ႇၽိုၼ်ၵႂၢင်ႈ၊ ၼင်ၵႂၢင်ၼႆႉဝၢင်ၼႃႇ၊ ဢမ်ႇၼႃတၢၼ်ႇၼင်ၵႂၢႆး၊ ၼၢႆးပၢင်ႇဝႃႈလီၵူဝ်ၸၢင်ႉ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈမႃးဢၢၼ်ႇၸွမ်းၵၼ် ၼႂ်းၵမ်းၼိုင်ႈၼႆၶႃႈၼေႃႈ။ မၼ်းတေလႆႈသူပ်းလႆႈပၢၵ်ႇၼၼ်ႉၼႆၶႃႈၼေႃႈ။ ၼင်ႈတၢင်ႇ ၽႃႈၵင်ႈ ႁၢင်ႈၾၢင် ၸဝ်ႈၸၢင်ႉ၊ ပီႈၵွၼ်းၶီႇၸၢင်ႉမႃး၊ ယႃႇၼင်ႈၶႂၢင်ၵၢင်တၢင်း၊ ၸၢင်ႉယၢင်ႈႁၢင်ႇဝႃႈႁၢင်ႇ၊ တၢင်ႇမႃးၼင်ၵႂၢင်ၼင်ၽၢၼ်း၊ ၼင်ၵႂၢင်ၽိုၼ်ယႂ်ႇၽိုၼ်ၵႂၢင်ႈ၊ ၼင်ၵႂၢင်ၼႆႉဝၢင်ၼႃႇ၊ ဢမ်ႇၼႃတၢၼ်ႇၼင်ၵႂၢႆး၊ ၼၢႆးပၢင်ႇဝႃႈလီၵူဝ်ၸၢင်ႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် တွၼ်ႈၽိုၵ်းလူ င ၽႅတ်ႈ လႄႈ ဢႃပွတ်း င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။